မႂ်ႇသုင်ၶႃႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 86 ၶႃႈ၊ 86 ဢမ်ႇၼၼ်ၵေႃႈ 68။ ပေႃးဝႃႈတူဝ်ၼပ်ႉၼႆႉ ပေႃးမီးတူဝ်ပႅတ်ႇၼႆႉ ဢမ်ႇလိူၵ်ႈၵၢၼ်ၶႃႈၼႃႇ၊ ဢမ်ႇလိူၵ်ႈၵၢၼ် ႁဵတ်းလႆႈၵူႈမဵဝ်းၶႃႈ။ ၵၢၼ်ငၢၼ်းၼႂ်းမိူင်းၵူၼ်းၼႆႉ ႁဵတ်းလႆႈၵူႈမဵဝ်း ပေႃးဝႃႈမီးတူဝ်ပႅတ်ႇၶႃႈၼႃႇ။ တူဝ်ပႅတ်ႇၼႆႉ မၼ်းပၼ်ၽွၼ်းလီ။ တူဝ်ပႅတ်ႇပဵၼ်ထၢတ်ႈၶမ်းၶႃႈ၊ တူဝ်ႁူၵ်းပဵၼ်ထၢတ်ႈၼမ်ႉ၊ တူဝ်ႁူၵ်းပဵၼ်ဝၼ်းသုၵ်း၊ တူဝ်ပႅတ်ႇပဵၼ်ဝၼ်းလႃးႁူ။ တူဝ်ပႅတ်ႇၼႆႉပဵၼ်ဝၼ်းလႃးႁူ။ လႃးႁူဢၼ်ဝႃႈၼၼ်ႉ လႃးႁူၼႆႉပဵၼ်ဝၼ်းပုတ်ႉ၊ ဝၼ်းပုတ်ႉဝၢႆးဝၼ်းၶႃႈ။ ဝၼ်းပုတ်ႉၼႆႉ မၼ်းမီးသွင်ၸိုဝ်ႈၶႃႈ။ ၵၢင်ၼႂ်ၸဝ်ႉ တေႃႇထိုင်ၵၢင်ဝၼ်းတဵင်ႈၼႆႉ ၶဝ်ႁွင်ႉဝႃႈဝၼ်းပုတ်ႉၶႃႈ။ ပေႃးဝႃႈၵၢင်ဝၼ်းတဵင်ႈ မိူဝ်းၵႂႃႇတေႃႇထိုင်ၵၢင်ၶမ်ႈၼႆႉ ၶဝ်ႁွင်ႉဝႃႈဝၼ်းလႃးႁူ။ လႃးႁူၼႆႉၵေႃႈ ပဵၼ်တူဝ်ပႅတ်ႇၶႃႈဢေႃႈ။ လႃးႁူပဵၼ်တူဝ်ပႅတ်ႇ။ ပေႃးဝႃႈဝၼ်းပုတ်ႉၼႆႉ ပဵၼ်တူဝ်သီႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၸိုဝ်ႈၵေႃႈ မီးသွင်ၸိုဝ်ႈၶႃႈ။ တူဝ်ပႅတ်ႇပဵၼ်လႃးႁူ၊ တူဝ်ႁူၵ်းပဵၼ်ဝၼ်းသုၵ်းၶႃႈ။ ႁႅင်းတူဝ်ၼပ်ႉ တူဝ်ပႅတ်ႇ တူဝ်ႁူၵ်းၼႆႉၵေႃႈ ပေႃးၽႂ်ၸႂ်ႉၵေႃႈ မီးၽွၼ်းလီ ၼႂ်းလွင်ႈႁဵတ်းၵၢၼ်ႁဵတ်းငၢၼ်း ၽၢႆႇႁႃငိုၼ်းၼႃႇ။ ပေႃးလွင်ႈၽၢႆႇႁႃငိုၼ်းတႄႉ လႆႈဝႃႈလီတႄႉတႄႉၶႃႈ။ ႁႃငိုၼ်းလႅတ်းၼႃႇ၊ ႁႃငိုၼ်းလႅတ်း ပဵၼ်ၵူၼ်းဢၼ်ၶတ်းၸႂ် ၼႂ်းၽၢႆႇတႃႇတေလႆႈငိုၼ်းမႃး၊ ပဵၼ်ၵူၼ်းဢၼ်ၵႆႉႁႃလွင်ႈ မဵဝ်းလႂ်လႆႈငိုၼ်း၊ မဵဝ်းလႂ်ႁဵတ်းယဝ်ႉၵေႃႈလႆႈငိုၼ်း၊ မဵဝ်းလႂ်ႁဵတ်းယဝ်ႉမီးငိုၼ်း၊ ပဵၼ်ၵူၼ်းၵႆႉၸိူင်ႉၼၼ်ၶႃႈ။ ယဝ်ႉၵေႃႈ ယိူင်ႈသင်ၵေႃႈ မိူၼ်ၸိူင်ႉၼၼ်ၶႃႈ၊ ယိူင်ႈသင်ၵေႃႈ မိူၼ်ၸိူင်ႉၼၼ်။ ပေႃးဝႃႈၶႂ်ႈယိူင်ႈ မိူၼ်ၼင်ႇၼင်ႇ သမ်ႇလၢႆး တႅမ်ႈမွၵ်ႇတႅမ်ႈမႂ် ႁဵတ်းဢၼ်တူႉပိူၼ်ႈၸိူဝ်းၼႆႉၶႃႈ၊ မၼ်းလႅပ်ႈၵူႈမဵဝ်းၶႃႈၼေႃႈ။ ႁွႆးမိုဝ်းၶႅမ်ႉ ႁဵတ်းဢၼ်တူႉပိူၼ်ႈ ပိူၼ်ႈႁွင်ႉဝႃႈ ၵွပ်ႉပီႇၼၼ်ႉၼႃႇ၊ ၵွပ်ႉပီႇပိူၼ်ႈၸိူဝ်းၼႆႉ မိူၼ်ၵူႈမဵဝ်းၶႃႈ။ ႁဵတ်းဢၼ်တူႉပိူၼ်ႈ ႁဵတ်းဢၼ်ယိူင်ႈပိူၼ်ႈ ၸိူဝ်းၼႆႉၵေႃႈ ၶႅမ်ႉၶႃႈ။ ယဝ်ႉၵေႃႈ ပဵၼ်ၵူၼ်းၵျေႃႇၶႃႈ၊ ပဵၼ်ၵူၼ်းၵျေႃႇ ပဵၼ်ၵူၼ်းၵျိူၵ်ႈၵျေႃႇၵျိူၵ်ႈမူၼ်ႈ ပဵၼ်ၵူၼ်းလႄႇဝၢၼ်ႈလႄႇမိူင်း ၶၢမ်ႈဝၢၼ်ႈၶၢမ်ႈမိူင်း ပဵၼ်ၵူၼ်းမီးတၢင်းႁၵ်ႉၼမ်ၶႃႈ၊ တၢင်းႁၵ်ႉလီ တၢင်းႁၵ်ႉၼမ်ၼႃႇ။ မီးတၢင်းၵျေႃႇသိူဝ်းၸႂ် ၼႂ်းတၢင်းႁၵ်ႉၼႃႇ၊ ၼႂ်းတၢင်းႁၵ်ႉ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး မီးတၢင်းႁၵ်ႉလီ ႁႃငိုၼ်းလႆႈငၢႆႈၶႃႈၼႃႇ၊ ႁႃငိုၼ်းလႆႈငၢႆႈ။ ၸၢႆႇငိုၼ်းၵေႃႈ ပေႃးဝႃႈႁဝ်းလူဝ်ႇလွင်ႈသင်ၼႆၵေႃႈ ႁဝ်းဝူၼ်ႉထိုင်ဝႃႈ တၢင်းလူဝ်ႇႁဝ်းမီး။ ပေႃးႁဝ်းဝူၼ်ႉဝႃႈ တၢင်းလူဝ်ႇႁဝ်းမီး ႁဝ်းလူဝ်ႇၸႂ်ႉၸၢႆႇၼႆ မိူဝ်ႈႁဝ်းဝူၼ်ႉၸႂ်ၸပ်းမၼ်းလွင်ႈၼၼ်ႉ ငိုၼ်းၵေႃႈပေႃႇမႃးၵေႃႉလဵဝ်မၼ်းၶႃႈ။ မၼ်းပဵၼ်ဝိၵ်ႉၸႃႇၶႃႈ၊ မၼ်းပဵၼ်ဝိၵ်ႉၸႃႇ။ ဝိၵ်ႉၸႃႇဢၼ်ဝႃႈၼၼ်ႉ ပေႃးဝႃႈၼႂ်းၸႂ်ႁဝ်းဝူၼ်ႉဝႃႈမီးငိုၼ်းၼႃႇ၊ ၼႂ်းၸႂ်ႁဝ်းဝူၼ်ႉဝႃႈမီးငိုၼ်း ယဝ်ႉၵေႃႈ ႁဝ်းလူဝ်ႇၸၢႆႇ ႁဝ်းလူဝ်ႇၸႂ်ႉ ႁဝ်းလူဝ်ႇသိုဝ်ႉ မဵဝ်းၼၼ်ႉမဵဝ်းၼႆႉၼႆ ပေႃးဝႃႈၼႂ်းၸႂ်ႁဝ်းဝူၼ်ႉၸိူင်ႉၼၼ် တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၼႆ မၼ်းတေပၼ်မႃးၵမ်းလဵဝ်ၶႃႈ။ မိူဝ်ႈၽုၵ်ႈတေလႆႈငိုၼ်းမႃး၊ မိူဝ်ႈၽုၵ်ႈပေႃးလႆႈငိုၼ်းယဝ်ႉ တေၵႂႃႇသိုဝ်ႉဢၼ်ၼႆႉၼႆ ႁႂ်ႈဝူၼ်ႉယူႇလွင်ႈၼၼ်ႉလွင်ႈလဵဝ် ၸႂ်ၸပ်းယူႇလွင်ႈၼၼ်ႉ မိူဝ်ႈၽုၵ်ႈၵေႃႈလႆႈမႃးၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉၼႆႉ ပဵၼ်တူဝ်ၼပ်ႉဝိၵ်ႉၸႃႇ လီဢၢမ်းၼႃႇၶႃႈၼႃႇ။ ၸၢႆႇငိုၼ်းၵေႃႈ ၸၢႆႇၵႃႈႁိုဝ်ၵေႃႈယဝ်ႉ မၼ်းတေမႃးတႅၼ်းၶိုၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၸႂ်ႉတူဝ်ၼပ်ႉ 86 68 ၵေႃႈ လႆႈဝႃႈလီယူႇ ၼႂ်းလွင်ႈၵၢၼ်ငိုၼ်းၼႃႇ၊ ၼႂ်းလွင်ႈၵၢၼ်ငိုၼ်း လွင်ႈႁဵတ်းသၢင်ႈ လွင်ႈၵူႈမဵဝ်းမဵဝ်းၶႃႈၼေႃႈ။ လွင်ႈတၢင်းႁၵ်ႉၵေႃႈလီ လွင်ႈတႆးၵေႃႉၵေႃႈလီ။ ယဝ်ႉၵေႃႈ ပေႃးမီးတူဝ်ၼပ်ႉၼႂ်းမၢႆၸၢၵ်ႈလၢတ်ႈ 10 တူဝ်ၼႆႉ ႁႂ်ႈပႃး 56 65 ဢမ်ႇၼၼ်ၵေႃႈ 15 51 45 54 95 59 ႁဵတ်းၼႆ ၵူႈၵေႃႈၶႅမ်ႉၶႃႈၼႃႇ။ ပေႃးႁႃၼႃႇ ၼႂ်းၸႂ်ႉမၢႆၽူင်းၼိုင်ႈဢၼ်ၼႆႉၵေႃႈ မၼ်းမီး 10 တူဝ် 11 တူဝ်ၵၼ်။ ၼႂ်း 11 တူဝ်ၼႆႉ ပေႃးဝႃႈမၼ်းမီး 86 68 ၼႆႉ လႆႈငိုၼ်းလီယဝ်ႉၶႃႈ။ ၵူၺ်းၵႃႈ လႆႈငိုၼ်းလီယဝ်ႉ ၵမ်းၼႆႉ ႁဝ်းသမ်ႉလူဝ်ႇႁႃတူဝ်ဢၼ်မီးသတိမႃးသႂ်ႇ။ တူဝ်မီးသတိၼႆႉ ပဵၼ်တူဝ်ႁႃႈၶႃႈဢေႃႈ။ တူဝ်ႁႃႈၼႆႉၵေႃႈ 15 51 45 54 95 59 ဢဝ်တူဝ်ၼႆႉမႃးသႂ်ႇၵူႈၶႃႈၼႃႇ။ ပေႃးသႂ်ႇၸွမ်းၵၼ် ပေႃးၼႆလႄႈ ၵူၼ်းၸႂ်ႉတူဝ်ၼပ်ႉ 68 86 ၼႆႉ ၸႂ်ႉၶႃႈလႃႈၼႃႇ။ တိုၼ်းလႆႈၵိၼ်လႆႈလူႇ လႆႈၶျၢမ်းသႃႇ လႆႈမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၼႃႇ။ ပဵၼ်ၵူၼ်းဢၼ်လႆႈမၼ်ႈၸႂ်ဢေႃႈၶႃႈၼႃႇ၊ မၼ်ႈၸႂ်ဢေႃႈၶႃႈ၊ မၼ်ႈၸႂ် မၼ်ႈၸႂ်ၶႃႈ မၼ်ႈၸႂ်ၶႃႈၼႃႇ။ ပေႃးၼၼ် ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။